ဢေႃႈၶႃႈ ၶပ်ႉမၢႆၸႅၼ်ႇႁဝ်းၶႃႈၵေႃႈ တေပဵၼ်ၶပ်ႉမၢႆၸႅၼ်ႇ တႃႇတေၼႄၽၢင်ႁၢင်ႈၶူဝ်းတႆး ၶူဝ်းၼုင်ႈတၢင်းဝႆႉတႆးႁဝ်းၶႃႈ ၼႂ်းၸၢဝ်းၶိူဝ်းၼႂ်းမိူင်းတႆးၼႆႉၶႃႈ။ ႁဝ်းၶႃႈလႆႈႁၢင်ႈႁႅၼ်းမႃးတႃႇ 17 တႆးၼႆႉၶႃႈၼေႃႈ။ ပီႈၼွင်ႉၶဝ်တေလႆႈ မုင်ႈႁၼ်ၶူဝ်းတႆးႁဝ်းၶႃႈ ႁၢင်ႈလီႁၢင်ႈငၢမ်း ၵူႈၸုမ်းၵူႈၸုမ်းၼႆႉၶႃႈၼေႃႈ။ လႄႈတင်း မၢဝ်ႇသၢဝ်တႆးႁဝ်းၶႃႈၼႆႉ ဢေႃႈၶႃႈ မိူဝ်ႈလဵဝ်ၼႆႉ တွၼ်ႈတႃႇတေၼႄ ၽၢင်ႁၢင်ႈၶူဝ်းတႆး ၵူႈၶိူဝ်းၶိူဝ်းႁဝ်းၶႃႈၼႆႉၵေႃႈ တူဝ်တၼ်းယဝ်ႉၼႆႉ ယွၼ်းသဵင်တူပ်းမိုဝ်းပၼ်ႁႅင်း ၼုမ်ႇယိင်းၼုမ်ႇၸၢႆးႁဝ်းၶႃႈ လင်လင်ၶႃႈ။ လိူဝ်သေၼၼ်ႉၵေႃႈ ပၼ်ႁႅင်းၶူဝ်းတႆး ႁၢင်ႈလီလီႁဝ်းၶႃႈ ဢၼ်ႁဝ်းၶႃႈ ႁၢင်ႈႁႅၼ်းမႃးၼႄ ပီႈၼွင်ႉႁဝ်းၶဝ် တင်းမူတ်း 17 ၶိူဝ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်းၽိတ်ႈမွၵ်ႇဢဝ် ၼွင်ႉၼွင်ႉႁဝ်းၶႃႈ မႃးၼႄပၼ် ၽၢင်ႁၢင်ႈၶူဝ်းၼုင်ႈတၢင်းဝႆႉတႆးႁဝ်းၶႃႈ သေၵမ်းၶႃႈ။ ဢေႃႈၶႃႈ ၶူဝ်းတႆးႁဝ်းၶႃႈ ဢၼ်ႁဝ်းၶႃႈလႆႈမႃးၼႄပၼ် ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ၵူႈဢွၼ်တၢင်းသုတ်းၼႆႉၵေႃႈ တေပဵၼ်ၶူဝ်းတႆးႁၢင်ႈလီ တင်း ပဵၼ်ၶူဝ်းတႆးႁၢင်ႈလီတင်း 12 ပၼ်းၼႃးၼႆၶႃႈ။ ဢၼ်ၼႆႉၵေႃႈပဵၼ်ၶူဝ်းတႆးထႅင်ႈၶိူဝ်းၼိုင်ႈ ၼႂ်းၶိူဝ်းတႆးႁဝ်းၶႃႈ။ ဢေႃႈၶႃႈ။ ၼုမ်ႇယိင်းၼုမ်ႇၸၢႆးႁဝ်းၶႃႈ ဢၼ်မႃးၼႄၽၢင်ႁၢင်ႈၶူဝ်းတႆးႁၢင်ႈလီ ပဵၼ်ၸၢႆးၸွမ်မူၼ်း ၼွင်ႉၽတ်းၵႅဝ်ႈၶႃႈ။ ဢေႃႈၶႃႈ ၶူဝ်းၼုင်ႈတၢင်းဝႆႉတႆး 12 ပၼ်းၼႃးၼႆၶႃႈၼေႃႈ။ ပီႈၼွင်ႉတႆး 12 ပၼ်းၼႃးႁဝ်းၶႃႈၼႆႉၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈ ၼႂ်းမိူင်းတႆးပွတ်းဢွၵ်ႇၶူင်းလႄႈ ၼႂ်းမိူင်းၶႄႇ ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢမ်ႇၼၼ် မီးမိူင်းဝႆႉ ၸိုဝ်ႈမိူင်းဝႃႈ 12 ပၼ်းၼႃး။ ၸႂ်ႈယဝ်ႉၶႃႈ။ သိုပ်ႇၵႂႃႇၼႆႉၵေႃႈ တေပဵၼ်ၽၢင်ႁၢင်ႈၶူဝ်းတႆးၶိူဝ်းလွႆၼႆၶႃႈၼေႃႈ၊ ၶူဝ်းတႆးလွႆၼႆၶႃႈ။ ၶူဝ်းတႆးလွႆလႄႈ တင်းပီႈၼွင်ႉတဢၢင်းၶဝ်ၼႆႉ ဢမ်ႇၸႂ်ႈဢၼ်လဵဝ်ၵၼ်ၶႃႈၼေႃႈ။ ၸႂ်ႈယဝ်ႉၶႃႈ။ ပဵၼ်ၵေႃႉၶိူဝ်းၶိူဝ်းၶႃႈ။ ၸၢႆးယိင်းႁဝ်းၶႃႈ ဢၼ်မႃးၼႄပၼ်ၶူဝ်းတႆးလွႆၵေႃႈ ပဵၼ်ၸၢႆးၼူၼ်း ၼၢင်းၼွင်ႉဝႃႉၶႃႈ။ ဢေႃႈၶႃႈ ၶူဝ်းတႆး ပီႈၼွင်ႉတႆးလွႆၼႆႉ ပီႈၼွင်ႉတႆးလွႆႁဝ်းၶႃႈၼႆႉၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈ ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇ ဝဵင်းပၢင်လူင် ဢမ်ႇၼၼ် ဝဵင်းၼမ်ႉၸၢင် မိူင်းၼွင်လႄႈ ၸိူဝ်းၼႆႉၼႆၶႃႈဢေႃႈ။ သိုပ်ႇၵႂႃႇၼႆႉၵေႃႈ ပဵၼ်ၶူဝ်းတႆးႁၢင်ႈလီ ၶူဝ်းတႆးၶမ်းတီးၼႆၶႃႈ။ ၼုမ်ႇယိင်းၼုမ်ႇၸၢႆးႁဝ်းၶႃႈ ဢၼ်မႃးၼႄၽၢင်ႁၢင်ႈၶူဝ်းတႆးၶမ်းတီးၵေႃႈ ပဵၼ်ၸၢႆးၽိမ်း ၼၢင်းၼွင်ႉၽဵတ်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉတႆးၶမ်းတီးႁဝ်းၶႃႈၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈ ၼႂ်းၸႄႈမိူင်းၶၢင်လႄႈ ၼႂ်းမိူင်းတႆး ၼႂ်းၸဵမ်ၸိူဝ်းၼႆႉၼႆၶႃႈၼေႃႈ။ မိူၼ်ၼင်ႇ ဝဵင်းတူၼ်ႈတီး ဢမ်ႇၼၼ်ၵေႃႈ ၼႂ်းမိူင်းဢိၼ်းတီးယႃး မိူင်းၵလႃး ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ်ႁၼ်ယူႇ ၵူႈထီႉသီႇၼႆႉၵေႃႈ ပဵၼ်ၽၢင်ႁၢင်ႈၶူဝ်းတႆးလႅင်ၶႃႈ။ ဢၼ်ၼႄဝႆႉ ၽၢင်ႁၢင်ႈၶူဝ်းတႆးလႅင်ႁၢင်ႈလီၼႆႉၵေႃႈ ပဵၼ်ၸၢႆးၼေႃႇသႅင် ၼၢင်းၶမ်းၼွင်ႉၶႃႈ။ ဢေႃႈၶႃႈ ပီႈၼွင်ႉတႆးလႅင်ႁဝ်းၶႃႈၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈ ၼႂ်းမိူင်းတႆးပွတ်းၸၢၼ်း မိူၼ်ၼင်ႇဝဵင်းတူၼ်ႈတီး ဢမ်ႇၼၼ် ယူႇဝႆႉမိူင်းਮਿtၸီးၼႃး ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢၼ်ပီႈၼွင်ႉႁဝ်းႁၼ်ယူႇ ပဵၼ်ၶူဝ်းၵူႈထီႉႁႃႈၼႆႉၵေႃႈ ပဵၼ်တႆးယူၼ်းၼႆၶႃႈၼေႃႈ။ ၵေႃႈတေမီးၸၢႆးႁၢၼ် ၼၢင်းပိၼ်းၼႆႉ မႃးၼႄၽၢင်ႁၢင်ႈၶူဝ်းတႆးယူၼ်းၼႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉတႆးယူၼ်းႁဝ်းၶႃႈၼႆႉၵေႃႈ တေယူႇသဝ်းၵိၼ်သၢင်ႈဝႆႉယူႇတီႈၼႂ်းမိူင်းတႆးပွတ်းဢွၵ်ႇၶူင်း လႄႈသင် ဢိၵ်ႇပႃးၼႂ်းမိူင်းၸိုင်ႈထႆး ၸဵမ်ၸိူဝ်းၼႆႉၼႆႉၵေႃႈ မီးဝႆႉတင်းၼမ်ၼႆၶႃႈ။ ဢေႃႈၶႃႈ ဢၼ်ပီႈၼွင်ႉႁဝ်းၶဝ်ၶႃႈ ႁၼ်ယူႇယၢမ်းလဵဝ်ၼႆႉၵေႃႈ ပဵၼ်ၽၢင်ႁၢင်ႈၶူဝ်းတႆးသႃၶႃႈ။ ၼုမ်ႇယိင်းၼုမ်ႇၸၢႆးႁဝ်းၶႃႈ ဢၼ်မႃးၼႄၽၢင်ႁၢင်ႈၶူဝ်းတႆးသႃႇၼႆႉၵေႃႈ ပဵၼ်ၸၢႆးၼေႃႇသႅင် ၸၢႆးလႃႉဝၼ်း ၼွင်ႉၶႂၼ်ၶႃႈ။ ဢေႃႈၶႃႈ ပီႈၼွင်ႉတႆးသၢဝ်ၼႆႉၵေႃႈ ယူႇသဝ်းဝႆႉတီႈၼႂ်းမိူင်းၶႄႇၼႆၶႃႈ။ ဢေႃႈၶႃႈ ၵူႈထီႉၸဵတ်း ဢၼ်ပီႈၼွင်ႉၶဝ်ႁၼ်ယူႇၼႆႉၵေႃႈ ပဵၼ်ၶူဝ်းတႆးမၢဝ်းၼႆၶႃႈ။ ၶူဝ်းတႆးမၢဝ်းၼႆႉၵေႃႈ မီးၸၢႆးသႅင်လႃႈ ၼၢင်းဢိူၺ်ၼူၼ်း ပဵၼ်ၵေႃႉၼုင်ႈ မႃးၼႄၽၢင်ႁၢင်ႈႁၢင်ႈလီၼႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉတႆးမၢဝ်းႁဝ်းၼႆႉၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈၼႂ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ဢေႃႈၶႃႈ ဢမ်ႇၼၼ်ၵေႃႈ မိူင်းမၢဝ်းလႄႈ ၼႂ်းမိူင်းၶႄႇ။ ၸႂ်ႈၶႃႈ။ ၼႆၶႃႈ။ လႅၼ်လိၼ်မိူင်းတႆးပွတ်းႁွင်ႇ သိုပ်ႇၵႂႃႇၼႆႉၵေႃႈ ပဵၼ်တၢင်းႁၢင်ႈလီ ပီႈၼွင်ႉတႆးၶိုၼ်ၶႃႈ။ ဢေႃႈၶႃႈ ၶူဝ်းပီႈၼွင်ႉတႆးၶိုၼ်ၼႆႉၵေႃႈ တေပဵၼ်ၸၢႆးလူင်တိပ်ႉ ၼၢင်းသႅင်ႁွမ်ၶႃႈ။ ဢေႃႈၶႃႈ ပီႈၼွင်ႉတႆးၶိုၼ်ႁဝ်းၶႃႈၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈမိူင်းတႆးပွတ်းဢွၵ်ႇၶွင်မိူၼ်ၵၼ်ၼႆၶႃႈ။ မိူၼ်ၼင်ႇ မိူင်းၵဵင်းတုင်ၼႆၸိူဝ်းၼႆႉၼႆၶႃႈၼေႃႈ လႄႈတင်းၼႂ်းမိူင်းၸိုင်ႈထႆးၼႆႉၵေႃႈ မီးဝႆႉတင်းၼမ်ၼႆၶႃႈ။ ဢေႃႈၶႃႈ သိုပ်ႇၵႂႃႇၼႆႉၵေႃႈ ပဵၼ်ၶူဝ်းၼုင်ႈတၢင်းဝႆ ပီႈၼွင်ႉတႆးလိုဝ်ႉၼႆၶႃႈၼေႃႈ။ ပီႈၼွင်ႉၼႂ်းၶူဝ်း ပီႈၼွင်ႉတႆးလိုဝ်ႉႁဝ်းၼႆႉၵေႃႈ တေမီးၼုမ်ႇၸၢႆးႁဝ်းၶႃႈ ၸၢႆးဝၼ်းလႅင်း လႄႈ ၼုမ်ႇယိင်းႁဝ်းၶႃႈ ၼၢင်းၵေးသီၶႃႈ မႃးၼႄၽၢင်ႁၢင်ႈ ၼႂ်းဝၼ်းမိူဝ်ႈၼႆႉၼႆႉ။ ပီႈၼွင်ႉတႆးလိုဝ်ႉၼႆႉၵေႃႈ မီးယူႇၼႂ်းၸိုင်ႈထႆးတင်းၼမ်ၼႆၶႃႈ လႄႈ ပဵၼ်ၵူၼ်းၶိူဝ်းၼိုင်ႈ ၼႂ်းမိူင်းတႆးႁဝ်းမိူၼ်ၵၼ်ၶႃႈ။ ဢေႃႈၶႃႈ မိူၼ်ၼင်ႇမိူင်းတႆးပွတ်းဢွၵ်ႇၶူင်းၼႆၶႃႈ တေမီးဝႆႉတင်းၼမ်ၶႃႈၼေႃႈ လႄႈ ၼႂ်းမိူင်းၶႄႇၵေႃႈ ယင်းမီးဝႆႉထႅင်ႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ သိုပ်ႇၵႂႃႇၵေႃႈ တေပဵၼ် ၶူဝ်းတႆးၶွၼ်ၼႆၶႃႈ။ ဢၼ်မႃးၼႄဝႆႉ ၽၢင်ႁၢင်ႈၶူဝ်းတႆးၶွၼ်ၼႆၵေႃႈ တေပဵၼ် ၸၢႆးဢီႈ ၼၢင်းမူၺ်ၶႃႈ။ ဢေႃႈၶႃႈ ပီႈၼွင်ႉတႆးၶွၼ်ႁဝ်းၶႃႈၼႆၵေႃႈ ယူႇသဝ်းဝႆႉတီႈမိူင်းၶွၼ် လႄႈတင်းၼႂ်းမိူင်းၶႄႇ ၸဵမ်ၸိူဝ်းၼႆႉ ဢိၵ်ႇပႃးတင်းၼႂ်းမိူင်းမၢဝ်းၵေႃႈ မီးပႃးၼႆၶႃႈ။ ဢေႃႈၶႃႈ သိုပ်ႇသေၼႆႉၵႂႃႇၵေႃႈ တေပဵၼ်တၢင်းႁၢင်ႈလီ ၶူဝ်းတႆးတိင်ၼႆၶႃႈၼေႃႈ။ တႆးတိင်ၼႆၶႃႈၼေႃႈ။ ၶူဝ်းတႆးတိင်ၼႆႉၼႆၵေႃႈ တေမီး ၸၢႆးၵွင် ၼၢင်းမူၺ်ဢေး ပဵၼ်ၵေႃႉမႃးၼႄၽၢင်ႁၢင်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ပီႈၼွင်ႉတႆးတိင်ႁဝ်းၼႆႉၼႆၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈၼႂ်းမိူင်းၶႄႇၼႆၶႃႈဢေႃႈ။ ၶႃႈ သိုပ်ႇသေၼႆႉၵေႃႈ ပီႈၼွင်ႉၶဝ် ႁႂ်ႈလႆႈႁၼ်ယူႇၼႆႉ ပဵၼ်ၶူဝ်းတႆးလမ်ၼႆၶႃႈ။ ဢၼ်ၼႄဝႆႉၽၢင်ႁၢင်ႈၶူဝ်းတႆးလမ်ၵေႃႈ ပဵၼ်ၸၢႆးဢီႈ ၼၢင်းသႅင်မွၼ်းၶႃႈ။ ဢေႃႈၶႃႈ ပီႈၼွင်ႉတႆးလမ်ႁဝ်းၶႃႈၵေႃႈ ၵမ်ႈၼမ်တေယူႇသဝ်းၵိၼ်သၢင်ႈဝႆႉယူႇတီႈၼႂ်းမိူင်းဝႅတ်ႉၼၢမ်း လႄႈတင်းၸိုင်ႈမိူင်းထႆးၵေႃႈမီးပႃးၼႆၶႃႈ။ ဢေႃႈၶႃႈ ၼႂ်းမိူင်းထႆးၵေႃႈ ပိူၼ်ႈယင်းမီးသမႃးၶူမ်းပိူၼ်ႈထႅင်ႈၶႃႈၼေႃႈ။ ၸႂ်ႈယဝ်ႉၶႃႈ။ ဢေႃႈ ဝၢႆးသေ သိုပ်ႇၼႆႉၵႂႃႇၵေႃႈ တေပဵၼ်တၢင်းႁၢင်ႈလီ ၶူဝ်းတႆးလၢဝ်းၼႆၶႃႈ။ ဢၼ်ၼႄဝႆႉၽၢင်ႁၢင်ႈၶူဝ်းတႆးလၢဝ်းၵေႃႈ ပဵၼ်ၸၢႆးလၢဝ် ၼၢင်းၸၼ်တႃးၶႃႈ။ ဢေႃႈၶႃႈ ပီႈၼွင်ႉတႆးလၢဝ်းႁဝ်းၶႃႈၵေႃႈ ယူႇဝႆႉတီႈၼႂ်းၸိုင်ႈမိူင်းလၢဝ်း မီးမိူင်းႁင်းၶေႃၼႆၶႃႈ လႄႈတင်းလႅၼ်လိၼ်ၸၢပ်ႈမိူင်းထႆးၵေႃႈ မီးတင်းၼမ်ၼႆၶႃႈ။ ဢေႃႈၶႃႈ သိုပ်ႇၵႂႃႇၼႆႉၵေႃႈ တေပဵၼ် ၶူဝ်းၼုင်ႈတၢင်းၶႃႈ။ ဢေႃႈၶႃႈ ပီႈၼွင်ႉတႆးလူင်ႁဝ်းၶႃႈၼႆႉ ၵမ်ႈၼမ်တေယူႇသဝ်းၵိၼ်သၢင်ႈဝႆႉယူႇတီႈၼႂ်းမိူင်းတႆးပွတ်းၸၢၼ်း လႄႈတင်းမိူင်းတႆးၵူႈတီႈတီႈၼႆၶႃႈ။ ဢေႃႈၶႃႈ။ ယုမ်ႇယမ်ဝႃႈ ဢၼ်မီးၼႂ်းပၢင်ပွႆး ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ တေပဵၼ်ပီႈၼွင်ႉၶိူဝ်းတႆးလူင်ႁဝ်းၶႃႈၼေႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉၵေႃႈ ပဵၼ်ၶိူဝ်းတႆးလူင်မိူၼ်ၵၼ်ၶႃႈ။ သိုပ်ႇၵႂႃႇၼႆႉၵေႃႈ တေပဵၼ်တႆးၼွင် ဢမ်ႇၼၼ်ၵေႃႈ တႆးၼႂ်းၼွင်ႁၢႆးယႃႈ၊ မိူင်းထႆးႁွင်ႉဝႃႈ ၼွင်ဢိၼ်းလေးၼႆၶႃႈၼေႃႈ။ တႆးႁဝ်းတႄႉ ႁွင်ႉၼွင်ႁၢႆးယႃႈၶႃႈ။ ဢၼ်ၼႄဝႆႉၶူဝ်းတႆးၼွင်ႁၢႆးယႃႈ ပဵၼ်ၸၢႆးၸဵင် ၼွင်ႉဢိူၼ်းၶႃႈ။ ဢေႃႈၶႃႈ ပီႈၼွင်ႉတႆးၼွင်ႁဝ်းၼႆႉၵေႃႈ ယူႇဝႆႉတီႈၼႂ်းၼွင်ႁၢႆးယႃႈၼႆႉၶႃႈ ႁဵတ်းသၢင်ႈၵိၼ်သဝ်း ယူႇဝႆႉတီႈၼႂ်းၼွင်ၼႆႉၶႃႈၼေႃႈ။ ၵေႃႈႁွင်ႉဝႃႈ ၼွင်ႁၢႆးယႃႈ ဢမ်ႇၼၼ် ၼွင်ဢၢင်းလေး တၢင်း တၢင်းထႆးၵေႃႈႁွင်ႉဝႃႈ ဢိၼ်းလေး ၼႆၼၼ်ႉၶႃႈ။ သိုပ်ႇၵႂႃႇၼႆႉၵေႃႈ တေပဵၼ်ၶူဝ်းၼုင်ႈတႆးၼိူဝ်ၶႃႈ။ ၽၢင်ႁၢင်ႈၶူဝ်းတႆးၼိူဝ် ဢၼ်ၼႄဝႆႉၼႆႉၵေႃႈ တေမီး ၸၢႆးလူင်ၶိူဝ်း ၼၢင်းႁွမ်ငိုၼ်းၶႃႈ။ ဢေႃႈၶႃႈ ပီႈၼွင်ႉတႆးၼိူဝ်ႁဝ်းၼႆႉၵေႃႈ ယူႇသဝ်းၵိၼ်သၢင်ႈဝႆႉယူႇတီႈၼႂ်းမိူင်းတႆးပွတ်းႁွင်ႇ မိူၼ်ၼင်ႇ ၼႂ်းမိူင်းမၢဝ်းလႄႈသင် ဢမ်ႇၼၼ် ၸိုင်ႈမိူင်းၶႄႇလႄႈ ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ တၢင်းမူႇၸေႊ ၸေႊလၢၼ်ႉ ၸိူဝ်းၼႆႉၵေႃႈ တေပဵၼ်ပီႈၼွင်ႉတႆးမၢဝ်း တႆးၼိူဝ်ႁဝ်းၶႃႈၼေႃႈ။ သိုပ်ႇၵႂႃႇၼႆႉၵေႃႈ တေပဵၼ်ၶူဝ်း ဢၼ်ႁဝ်းၶႃႈတေဢမ်ႇၸၢင်ႈပႅတ်ႈလႆႈၵေႃႈ ပဵၼ်ၶူဝ်းမိူင်း ဢၼ်တီႈႁဝ်းၶႃႈမႃးပိုင်ႈဢိင်ႁူမ်ႈၽွႆး ၶူဝ်းတႆးထႆး ဢမ်ႇၼၼ်ၵေႃႈ တႆးၼွႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈမီး ၸၢႆးပုၼ်းၶျႆး ၼွင်ႉလၢဝ်ၼႆၶႃႈၼေႃႈ မႃးၼႄၽၢင်ႁၢင်ႈၶူဝ်းၶျုတ်ႉထႆး ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ပီႈၼွင်ႉတႆးၼွႆႉ ဢမ်ႇၼၼ် ပီႈၼွင်ႉတႆးထႆးၼႆၶႃႈၼေႃႈ ႁဝ်းၶႃႈၵေႃႈ လႆႈမႃးပိုင်ႈႁူမ်ႈပိုင်ႈၽွႆးၼႆၶႃႈၼေႃႈ။ ၼၼ်ႉ ဢေႃႈၶႃႈ ၵွပ်ႈၼၼ်လႄႈ ႁဝ်းၶႃႈဢမ်ႇလႆႈလူင်လိုမ်းၼႆၶႃႈ။ မီးၸိုင်ႈမိူင်းႁင်းၶေႃၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၵွပ်ႈဝႃႈ တႆးလႄႈထႆးၼႆႉ ႁိုဝ်ႁိုဝ်ၵေႃႈ ပဵၼ်ပီႈၼွင်ႉၵၼ်ၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ လွင်ႈယူႇလွင်ႈသဝ်း လၢႆလၢႆမဵဝ်း ႁဝ်းၵေႃႈမိူၼ်ၵၼ်။ ဢေႃႈၶႃႈ။ ဢေႃႈၶႃႈ တွၼ်ႈတႃႇၶူဝ်းတႆးႁၢင်ႈလီလီႁဝ်းၶႃႈ ၶမ်ႈၼႆႉၶႃႈၼေႃႈ ၵေႃႈတေၶိုၼ်းပႆၼႄထႅင်ႈၵမ်းၵူႈၵူႈၶႃႈ။ ဢေႃႈၶႃႈ ပီႈၼွင်ႉၶဝ် ထၢႆႇၶႅပ်းႁၢင်ႈပဵၼ်တီႈမၢႆတွင်းဝႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈဝႃႈၼႂ်းဝဵင်းမႄႈသၢႆၼႆႉၵေႃႈ ပႆႇယၢမ်ႈမီးၵၢၼ်ၼႄၽၢင်ႁၢင်ႈၶူဝ်းတႆးၵူႈၶိူဝ်းၶိူဝ်း။ ဢေႃႈၶႃႈ ၵမ်ႈပႃႈၼမ်ၵေႃႈ တေႁူႉၸၵ်းပီႈၼွင်ႉတႆးလိုဝ်ႉ တႆးၶိုၼ် တႆးယူၼ်း တႆးထႆး တႆး တႆးလူင်ဝႆႉၼႆၶႃႈၼေႃႈ။ ဢေႃႈၶႃႈ။ ၼွင်ႉၼွင်ႉႁဝ်းၶဝ်ၵေႃႈ ယုမ်ႉၼႄပီႈပီႈၼွင်ႉၼွင်ႉၶဝ် ပီႈပီႈၼွင်ႉၼွင်ႉၶဝ်ၼႆႉၵေႃႈ တူၺ်းဝႆႉပဵၼ်တီႈမၢတ်ႈမၢႆတွင်း။ ဢေႃႈ ၶိူဝ်းတႆးႁဝ်းၼႆႉ မၼ်းၼမ်တၢၼ်ႇၼႆႉလူင်ၼႆ တေမိူဝ်းမီးၶေႃႈထၢမ်ၼႂ်းၸႂ်ၼၼ်ႉၶႃႈၼေႃႈ။ ၸႂ်ႈဝႃႈမီး 17 တႆးၵူၺ်း ဢမ်ႇၸႂ်ႈၶႃႈၼေႃႈ။ ဢေႃႈၶႃႈ မီးထႅင်ႈတင်းၼမ် ၵူၺ်းၵႃႈဝႃႈ ဢၼ်ႁဝ်းၶႃႈႁၢင်ႈႁႅၼ်း တူဝ်ႈတၼ်းလႆႈၼၼ်ႉၼႆႉ ယွၼ်ႉပိူဝ်ႈဝႃႈ ၸွမ်းၼင်ႇၶၢဝ်းယၢမ်းႁဝ်းၶႃႈႁၢင်ႈႁႅၼ်းသေၼႆႉ ႁဝ်းၶႃႈလႆႈႁၢင်ႈႁႅၼ်းမႃးတႃႇ 17 တႆး 17 ၵူႈၼႆၶႃႈ။ ဢေႃႈၶႃႈ 17 ၶိူဝ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ၶိူဝ်းတႆး ၼႂ်းမိူင်းတႆးႁဝ်းၶႃႈၼႆႉ မီးပဵၼ် 30 ပၢႆၵွၼ်ႇၶႃႈၼေႃႈ။ တႆးလၢႆလၢႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းႁဝ်းၶႃႈ ဢမ်ႇၼိမ်သဝ်းသေယဝ်ႉ ႁဝ်းၶႃႈၸင်ႇလႆႈ ၽၢတ်ႇယၢၼ်ၵၼ်ၵႂႃႇယူႇၵေႃႉတီႈၵေႃႉတၢင်းၼႆၼၼ်ႉၶႃႈ။ ဢေႃႈၶႃႈ တႆးႁဝ်းၶႃႈၼႆႉ ၵႂႃႇမီးၵူႈမိူင်းမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ်တၢင်း UK တၢင်းမိူင်းသႁရတ်ႉၶဝ် ဢမ်ႇဝႃႈမိူင်းၵျႃႇပၢၼ်ႇ ၶႂ်ႈဝႃႈပီႈၼွင်ႉတႆးႁဝ်းၼႆႉၵေႃႈ မီးတၢင်းၵတ်ႉၶႅၼ်ႇမဵဝ်းၼိုင်ႈၼင်ႇၵဝ်ႇၶႃႈၼေႃႈ။ ၸႂ်ႈယဝ်ႉၶႃႈ။ မိူင်းလႂ်ၵေႃႈ ၵႂႃႇထိုင်လႆႈၸိူင်ႉၼင်ႇပိူၼ်ႈၶႃႈ။ တႆးႁဝ်းၼႆႉ ဢမ်ႇယၢမ်ႈၽႂ်ၶႃႈၼႃႇ။ ၵူၺ်းၵႃႈ ႁဝ်းတိုၵ်ႉၶၢတ်ႇယူႇလွင်ႈလဵဝ်ၵူၺ်းၶႃႈ။ ႁဝ်းၶႃႈပႆႇၸၢင်ႈၽွမ်ႉပဵၼ်သဵင်လဵဝ် သဵင်ပဵင်းပၢၵ်ႇၵၼ်လႆႈဢၼ်လဵဝ်ၼၼ်ႉၶႃႈၼႃႇၼေႃႈ။ ထုၵ်ႇမႅၼ်ႈတီႈၶႃႈ။ ပေႃးႁဝ်းၶႃႈမႄးၵႄႈလိတ်ႈလႆႈလွင်ႈၸိူဝ်းၼႆႉၼႆတႄႉၵေႃႈ တေပဵၼ်ဢဵၼ်ႁႅင်း ဢၼ်ယႂ်ႇလူင်တႄႉတႄႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေၽိတ်ႈမွၵ်ႇဢဝ်ၼွင်ႉၼွင်ႉႁဝ်းၶဝ် ၼႄပၼ်ၶူဝ်းတႆး ၶိူဝ်းတႆးႁၢင်ႈလီႁဝ်းၶႃႈၼႆႉ ၼၢင်းယိင်းႁဝ်းၶႃႈၼေႃႈ ပႆၵႂႃႇတၢင်းၼႃႈဝေးထီးၶႃႈ။ ဢေႃႈၶႃႈ ပီႈၼွင်ႉၶဝ် တေလႆႈထၢႆႇၶႅပ်းႁၢင်ႈ ႁၢင်ႈလီလီ။ ၼၢင်းယိင်းတႆးႁဝ်းၼႆႉ ၵႂႃႇယူႇတီႈတၢင်းလႂ် ၵႂႃႇၶေႉၶဵင်ႇၼႂ်းပၢင်ၶေႉၶဵင်ႇလႂ်ၵေႃႈ ဢမ်ႇတွၼ်ႉသုမ်းၵၢၼ်ႉပိူၼ်ႈၶႃႈၼေႃႈ။ ၵွပ်ႈဝႃႈ မီးတၢင်းႁၢင်ႈလီယဵၼ်ႇငႄႈ တူဝ်ၶိင်းႁၢင်ႈလီ မီးၼိူဝ်ႉၼင်ႁၢင်ႈလီ မီးၶူဝ်းလဵင်းဢၼ်ႁၢင်ႈလီ ဢေႃႈၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈယူႇၸွမ်းသၽႃႇဝ ၽိင်ႈတိုၼ်းပဵၼ်ၼႆၼၼ်ႉၶႃႈၼေႃႈ။ ၸႂ်ႈယဝ်ႉၶႃႈ။ ႁၢင်ႈလီၼႆႉၵေႃႈ ႁၢင်ႈလီပဵၼ်သၽႃႇဝ ၽိင်ႈတိုၼ်းပဵၼ်ၼႆၶႃႈ။ ဢေႃႈၶႃႈ ၼွင်ႉၼွင်ႉႁဝ်းၶႃႈတင်းသဵင်ႈ ဢွၼ်ၵၼ်ယုၵ်ႉမိုဝ်းတူင်ႉတၵ်ႉ မႂ်ႇသုင်ပီႈၼွင်ႉႁဝ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸွင်ႇႁၢင်ႈလီၶႃႈ ပီႈၼွင်ႉၶဝ်။ တိုၵ်ႉတူၺ်းယူႇ ယႃႇပေထၢမ်ၼႆၶႃႈ ၼႂ်းထၢင်ႇၵေႃႈ။ ၸႂ်ႈယဝ်ႉၶႃႈ မၢင်ၸိူဝ်းၵေႃႈ ဢမ်ႇတၼ်းလုပ်ႇထၢႆႇၵႅပ်ႉႁၢင်ႈၼႆၼၼ်ႉၶႃႈၼေႃႈ။ ၸႂ်ႈယဝ်ႉၶႃႈ ပီၼႆႉၵေႃႈ မေႃသင်တိၵ်းတိၵ်း ပိူၼ်ႈတိုၵ်ႉလူဝ်ႇတူၺ်းၼႆ ထၢင်ႇလႆႈတေဝႃႈၼႆၵေႃႈမီးဢေႃႈၼႃႇ။ ဢေႃႈၶႃႈ ၸွမ်းလူၺ်ႈပုၼ်ႈၽွၼ်းၶႃႈၼေႃႈ။ ဢေႃႈၶႃႈ သွင်ၵေႃႉၼႆႉၵေႃႈ လႆႈႁပ်ႉဢဝ်ပုၼ်ႈၽွၼ်း ဢၼ်ယႂ်ႇလူင်တႄႉတႄႉၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ ႁဝ်းၶႃႈယိၼ်းၸူမ်းၶွပ်ႈၸႂ်တႄႉတႄႉၼႆၶႃႈ တီႈလႆႈမႃးပဵၼ်သုၼ်ႇၼိုင်ႈ ၼႂ်းပၢင်ပွႆးဢၼ်ၼႆႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ သၢဝ်တႆးႁဝ်းၶႃႈ သွင်လဝ်းၶႃႈ။ ပီၼႃႈၽႃႉမႂ်ႇမႃး ႁဝ်းၶႃႈ သင်ဝႃႈႁဝ်းၶႃႈမီးတိုဝ်ႉတၢင်းလႆႈႁဵတ်းပၢင်ပွႆးထႅင်ႈၼႆ ႁဝ်းၶႃႈတေလႆႈႁၢင်ႈႁႅၼ်းၼမ်လိူဝ်ၼႆႉထႅင်ႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ပီၼႃႈမႃး ပီႈၼွင်ႉၶဝ်တေလႆႈႁၼ်ၼမ်လိူဝ်ၼႆႉထႅင်ႈၼႆၶႃႈ။ မႅၼ်ႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈတေလႆႈ ဢေႃႈၶႃႈ ၵမ်းၼႆႉႁဝ်းၶႃႈတေၽိတ်ႈမွၵ်ႇဢဝ် ၼုမ်ႇၸၢႆးႁဝ်းၶႃႈ ၼႄပၼ်ၶူဝ်းၸၢႆးတႆးႁၢင်ႈလီ ၵူႈၶိူဝ်းၶိူဝ်း တင်းႁဝ်းၶႃႈႁၢင်ႈႁႅၼ်းမႃး 17 ၶိူဝ်းၼႆၶႃႈ။ ဢေႃႈၶႃႈ ဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းလဵဝ်ၼႆႉၼႆၵေႃႈ တေပဵၼ်မၢဝ်ႇတႆးႁဝ်းၶႃႈ ၸႅတ်ႈၸႅတ်ႈၸၢင်ႇၸၢင်ႇၼႆၶႃႈ။ ၵူၺ်းၵႃႈဝႃႈ ယူႇၵေႃႉတီႈၵေႃႉတၢင်း ၵေႃႉဝၢၼ်ႈၵေႃႉမိူင်းသေၵေႃႈ မႃးၶဝ်ႈႁူမ်ႈပၢင်ပွႆးၼႆၼၼ်ႉၶႃႈၼေႃႈ။ ဢေႃႈၶႃႈ။ ပေႃးၸိူင်ႉၼၼ် ႁဝ်းၶႃႈ ႁႂ်ႈမၢဝ်ႇမၢဝ်ႇၶႃႈ ယွၼ်းတူင်ႉတၵ်ႉပီႈၼွင်ႉၶႃႈ မႂ်ႇသုင်ၶႃႈ။ ယွၼ်းသဵင်တူပ်းမိုဝ်းပၼ်မၢဝ်ႇၸၢႆးတႆးႁဝ်းဢိတ်းၼိုင်ႈၶႃႈ။ လင်လင်ၶႃႈ လင်လင်။ ယုမ်ႇယမ်ဝႃႈ သၢဝ်သၢဝ် တီႈမီးတၢင်းတႂ်ႈ တေလၵ်ႉမၢႆၸႂ် ၸႂ်ႈယဝ်ႉၶႃႈ။ ၵေႃႈလႆႈတႅမ်ႈႁူႉၶႃႈ။ မၢင်ၸိူဝ်းတႄႉၵေႃႈ တေမၼ်ႈမၢႆဝႆႉၼႂ်းၸႂ်ၼၼ်ႉၶႃႈၼေႃႈ။ ၶႃႈ။ ပေႃးလူင်းၶဵင်ႇပၢင်မူၼ်ႈသိူဝ်းၵႂႃႇတႄႉၼႆတႄႉ